သုင်ၶႃႈ မိူဝ်ႈၼႆႉႁဝ်းမႃးႁဵၼ်းလိၵ်ႈတႆးၸွမ်းၵၼ်ထႅင်ႈၶႃႈ ပဵၼ်တွၼ်ႈသရႃႇဢႅဝ်းၶႃႈ။ ၶဝ်ႈမႃးႁဵၼ်းၸွမ်းၵၼ်ၼမ်ၼမ်ၶႃႈၼႃႈ။ ၶဝ်ႈမႃးႁဵၼ်းၸွမ်းၵၼ်ၼမ်ၼမ်ၶႃႈၼႃႈ။ ဢူဝ်ႇၶေႇ မိူဝ်ႈၼႆႉႁဵၼ်းသရႃႇဢႅဝ်း သရႃႇဢႅဝ်း တႅမ်ႈမႃး တႅမ်ႈသရႃႇဢႅဝ်း လုၵ်ႈဢႃႈ။ ဢႅဝ်း ဢႅဝ်း ၼႄႈ ၼႄႈ။ လုၵ်ႈႁၢင်ႈလႅဝ်း။ ဢိူဝ်ႈ တႅမ်ႈမႃး။ ႁၢင်ႈလႅဝ်း လုၵ်ႈ တႅမ်ႈ။ တႅမ်ႈသရႃႇဢႅဝ်း ၵမ်းၼႆႉ ပေႃးတေတႅမ်ႈၼႄ ၵူၼ်းဢၼ်ၶဝ်ႈမႃးႁဵၼ်းၸွမ်းႁဝ်း လုၵ်ႈၵေႃႈတူၺ်းၼႂ်း သပုၵ်ႉၼႆႉတႅမ်ႈ ႁႂ်ႈပပ်ႉႁႂ်ႈၼႃႇတႅမ်ႈ ดึง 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 ၼႆႉ သဢၢတ်ႇၼႃႇ။ တႄႉမီးလွႆး။ တႄႉယဝ်ႉ မိူဝ်ႈၼႆႉႁဵၼ်းသရႃႇဢႅဝ်းၼႃႇ တင်ႈၸႂ်ႁဵၼ်းၼႃႇ။ ၶႃႈ။ တေလႆႈၸဵဝ်းယဝ်ႉ ၸဵဝ်းယဝ်ႉ ႁၢမ်ႈလုၵ်းလိၵ်း ႁၢမ်ႈလွၵ်းလႅၵ်ႈ သရႃႇဢႅဝ်းၵေႃႈ ဢႄ တၢင်ႇ ဝႃႉၽႅတ်ႈ ဢႅဝ် ဢႄ တၢင်ႇ ဝႃႉၽႅတ်ႈ ယၵ်း ဢႅဝ်ႇ ႁဵတ်းဢႃႈ ႁဵတ်းဢႃႈ ယႃႇၵုမ်ႇလႄႈၼႃႇ။ ၶႃႈ။ တၢင်ႇ ဝႃႉၽႅတ်ႈ ယၵ်းၸမ်ႈ ဢႅဝ်ႈ ဢႄ တၢင်ႇ ဝႃႉၽႅတ်ႈ ၸမ်ႈၼႃႈ ဢႅဝ်း ဢႄ တၢင်ႇ ဝႃႉၽႅတ်ႈ ၸမ်ႈတႂ်ႈ ဢႅဝ်ႉ ဢႄ တၢင်ႇ ဝႃႉၽႅတ်ႈ ယၵ်းၶိုၼ်ႈ ဢႅဝ်ႊ။ သရႃႇဢႅဝ်းၼႃႇ မိူဝ်ႈသိုၼ်း သရႃႇဢိဝ် ဢိဝ် မိူဝ်ႈဝႃး သရႃႇဢဵဝ် မိူဝ်ႈၼႆႉ သရႃႇဢႅဝ်း ၼႆႉ သၢမ်တူဝ်ၼႆႉ ဢိဝ် ဢဵဝ် ဢႅဝ် ဢိဝ် ဢဵဝ် ဢႅဝ် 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 ဢိဝ် ถ้าเป็นภาษาไทยก็ สระแอ ออ่าง วอแหวน แอว แอว อันนี้ สระอิว สระอิวก็ อิว วอแหวน อันนี้ สระเอ เอว แอว เนี่ย มัน อันนี้คือตัวอะไร วอแหวน วอแหวน สระแอ ตัวพยัญชนะ วอแหวน แอว สระเอ ตัวพยัญชนะ วอแหวน สระอิ วอแหวน อิว นะ เหมือนนั้นนะ เหมือนกันนะ เนี่ย ภาษาใต้เราก็เหมือนนั้นนะ ทำไมล่ะ อ้าว ၵ ဢႅဝ် ၵႅဝ် တႅမ်ႈ ၵ ဢႅဝ် ၵႅဝ် တင်ႈၸႂ်တႅမ်ႈ ၵ ဢႅဝ် ၵႅဝ် ၵ ဢႅဝ် ၵႅဝ် โอเค တႅမ်ႈယဝ်ႉႁႃႉ တႅမ်ႈ တႅမ်ႈႁႂ်ႈထုၵ်ႇၸွမ်းတူဝ် ตามที่เขาว่านะ ၵ ဢႅဝ် ၵႅဝ် ၵ ဢႅဝ် ယၵ်း ၵႅဝ်ႇ ၵ ဢႅဝ် ယၵ်း ၵႅဝ်ႇ ၵ ဢႅဝ် ယၵ်းၸမ်ႈ ၵႅဝ်ႈ ယၵ်းၸမ်ႈ ၵႅဝ်ႈ ၵ ဢႅဝ် ၸမ်ႈၼႃႈ ၵႅဝ်း ၸမ်ႈၼႃႈ ၵႅဝ်း ၵ ဢႅဝ် ၸမ်ႈတႂ်ႈ ၸမ်ႈတႂ်ႈ ၵႅဝ်ႈ ၵ ဢႅဝ် ယၵ်းၶိုၼ်ႈ ယၵ်းၶိုၼ်ႈ ၵႅဝ်ႈ ၵႅဝ် ၵႅဝ်ႇ ၵႅဝ်ႈ ၵႅဝ်း ၵႅဝ်ႉ ၵႅဝ်ႈ ၶ ၶ ဢႅဝ် ၶႅဝ် ၶ ဢႅဝ် ၶႅဝ် โอเค ၶ ဢႅဝ် ယၵ်း ၶႅဝ်ႇ ယၵ်း ၶႅဝ်ႇ โอเค ၶ ဢႅဝ် ယၵ်းၸမ်ႈ ၶႅဝ်ႈ โอเค ၶ ၶ ဢႅဝ် ၸမ်ႈၼႃႈ ၶႅဝ်း โอเค ၶ ဢႅဝ် ၸမ်ႈတႂ်ႈ ၶႅဝ်ႉ โอเค ၶ ဢႅဝ် ယၵ်းၶိုၼ်ႈ ၶႅဝ်ႈ ၶႅဝ် ၶႅဝ်ႈ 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 ငႃႉ ဢဝ်ၼႆႉ။ မႅဝ်းမွင်းၵွင်ႈယူႇတလွတ်ႇလႄႈ။ ငႃႉ ဢႅဝ် ငႅဝ်။ ငႃႉ ဢႅဝ် ငႅဝ်။ ငႃႉ ဢႅဝ် ယၵ်း ယၵ်း ငႅဝ်ႇ။ ငႅဝ်ႇ ဢူဝ်ႇၶေႇ။ ငႃႉ ဢႅဝ် ယၵ်းၸမ်ႈ ငႅဝ်ႈ။ ဢူဝ်ႇၶေႇ။ ငႃႉ ငႃႉ ဢႅဝ် ၸမ်ႈၼႃႈ ငႅဝ်ႈ။ ဢူဝ်ႇၶေႇ။ ငႃႉ ဢႅဝ် ၸမ်ႈတႂ်ႈ ငႅဝ်ႉ။ ဢူဝ်ႇၶေႇ။ ငႃႉ ဢႅဝ် ယၵ်းၶိုၼ်ႈ ငႅဝ်ႈ။ ဢမ်ႇၸႂ်ႈ။ ဢူၺ်း ယၵ်းၸမ်ႈ ယၵ်းၶိုၼ်ႈ ငႅဝ်ႈ။ ငႅဝ် ငႅဝ်ႇ ငႅဝ်ႈ ငႅဝ်း ငႅဝ်ႉ ငႅဝ်ႈ။ မၼ်းမီးတွၼ်ႈ သဵင်မၼ်းၶၢႆႉၶၢႆႉၵၼ်။ ယၵ်းမၼ်းမိူၼ်ၵၼ်ၼႆႉ။ တႄႉမၼ်းမီးတီႈၸႂ်ႉမၼ်းယူႇၼႃႇ။ ၸႂ်ႈ။ ဢၼ်ၼႆႉယၵ်းၶိုၼ်ႈ ဢၼ်ၼၼ်ႉယၵ်းၸမ်ႈ။ ၸ ၸ ဢႅဝ် ၸႅဝ်။ တႅမ်ႈတိတ်းတိတ်းၵၼ်ၼေႃႈ။ ၸ ပေႃးလုၵ်ႈၵူဝ်ဢမ်ႇပေႃး ယႃႇပေတႅမ်ႈႁၢင်ႇ ဢၼ်ၼၼ်ႉမၼ်းၶႃႈ။ ၸ ဢႅဝ် ၸ ဢႄတၢင်ႇ ဝ ၽႅတ်ႈ ၸႅဝ်။ ၸ ဢႄတၢင်ႇ ဝ ၽႅတ်ႈ ဢႅဝ် ဢူဝ်ႇၶေႇ။ ၸ ဢႅဝ် ယၵ်း ၸႅဝ်ႇ။ ယၵ်း ၸႅဝ်ႇ ဢူဝ်ႇၶေႇ။ ၸ ဢႅဝ် ယၵ်းၸမ်ႈ ယၵ်းၸမ်ႈ ၸႅဝ်ႈ။ ၸႅဝ်ႈ။ ၸ ဢႅဝ် ၸမ်ႈၼႃႈ ၸႅဝ်း။ ၸႅဝ်း ဢူဝ်ႇၶေႇ။ ၸ ဢႅဝ် ၸမ်ႈတႂ်ႈ ၸႅဝ်ႉ။ ဢူဝ်ႇၶေႇ။ ၸ ဢႅဝ် ယၵ်းၶိုၼ်ႈ ၸႅဝ်ႈ။ ဢူဝ်ႇၶေႇ။ ဝၼ်းၼႆႉ မႅဝ်းမႃးၵႂၼ်ႁဝ်းဢိၵ်ႇလႅဝ်ႉၼႃႇ တူၺ်း။ ၼႆႉၵေႃႈမၼ်း ၸႅဝ် ၸႅဝ်ႇ ၸႅဝ်ႈ ၸႅဝ်း ၸႅဝ်ႉ ၸႅဝ်ႈ။ သ တူဝ်ၼႆႉ ၸႂ်ႈတူဝ်လဵၵ်ႉၵႂႃႇတူဝ် ဢိုၼ်ႇ။ ၼၼ်ႉလႄႈ တႅမ်ႈႁႂ်ႈပေႃးပေႃး။ သ ဢႅဝ် သႅဝ်။ သ ဢႅဝ် သႅဝ် ဢူဝ်ႇၶေႇ။ သ ဢႅဝ် ယၵ်း ယၵ်း သႅဝ်ႇ။ သ သ ဢႅဝ် ယၵ်းၸမ်ႈ သႅဝ်ႈ။ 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 သ ဢႅဝ် ၸမ်ႈၼႃႈ သႅဝ်း။ သႅဝ်း ဢူဝ်ႇၶေႇ။ သ ဢႅဝ် ၸမ်ႈတႂ်ႈ သႅဝ်ႉ။ သႅဝ်ႉ ဢူဝ်ႇၶေႇ။ သ ဢႅဝ် ယၵ်းၶိုၼ်ႈ သႅဝ်ႈ။ ယၵ်းၶိုၼ်ႈ သႅဝ်ႈ။ သႅဝ် သႅဝ်ႇ သႅဝ်ႈ သႅဝ်း သႅဝ်ႉ သႅဝ်ႈ။ ၺႃႉ ဢဝ်ၼႃႇ ယႃႇမၼ်းတႃႉ။ ၺႃႉ ဢႅဝ် ၺႅဝ်။ တႅမ်ႈသုတ်းလူင်းမႃးဢိတ်းၵႃႈ လုၵ်ႈၵေႃႈတႅမ်ႈတိတ်းၼႃႇလႃႈ။ တႅမ်ႈၶယၢပ်ႇလူင်းမႃးထႅင်ႈၼွႆႉ ႁႂ်ႈပေႃးမၼ်းတၢင်ႇၼႃႇ ႁႂ်ႈႁၢင်ႇလူင်းမႃးၼွႆႉ။ ႁၢင်ႇလူင်းမႃးၼွႆႉ။ ၺႃႉ ၺႃႉ ဢႅဝ် ဢႅဝ် ၺႅဝ် ၺႅဝ် ဢူဝ်ႇၶေႇ။ ယႃႉ ယႃႉ ၺႃႉ ဢႅဝ် ယၵ်း ၺႅဝ်ႇ ဢူဝ်ႇၶေႇ။ ၺႃႉ ဢႅဝ် ယၵ်းၸမ်ႈ ၺႅဝ်ႈ ဢူဝ်ႇၶေႇ။ ၺႃႉ ဢႅဝ် ၸမ်ႈၼႃႈ ၸမ်ႈၼႃႈ ၺႅဝ်း ၺႅဝ်း ဢူဝ်ႇၶေႇ။ ၺႃႉ ဢႅဝ် ၸမ်ႈတႂ်ႈ ၺႅဝ်ႉ ၺႅဝ်ႉ မၼ်းၵေႃႈမိူၼ်ၵၼ် ပေႃးတူၸဝ်ႈၶဵၼ်ပႅပ်ႇၼႆႉ မႂ်ႇပဵၼ်လႆႈၼေႃႈ။ ၺႃႉ ဢႅဝ် ၸမ်ႈတႂ်ႈ ၺႅဝ်ႉ ၺႃႉ ဢႅဝ် ယၵ်းၶိုၼ်ႈ ၺႅဝ်ႈ ဢူဝ်ႇၶေႇ။ ၺႅဝ် ၺႅဝ်ႇ ၺႅဝ်ႈ ၺႅဝ်း ၺႅဝ်ႉ ၺႅဝ်ႈ။ တႃႉ ဢဝ်ၼႃႇ တႃႉ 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 ဢႅဝ် တႅဝ် တႃႉ တႃႉ ဢႅဝ် ယၵ်း ယၵ်း တႅဝ် တႅဝ် တႃႉ ဢႅဝ် တႃႉ ဢႅဝ် ယၵ်းၸမ်ႈ တႅဝ်း။ တႃႉ တႃႉ ဢႅဝ် ဢႅဝ် ၸမ်ႈၼႃႈ တႅဝ်း။ တႃႉ ဢႅဝ် ၸမ်ႈတႂ်ႈ တႅဝ်ႉ။ ဢူဝ်ႇၶေႇ တႃႉ ၼင်ႇဝႃႈယဝ်ႉ။ တႃႉ ဢႅဝ် ယၵ်းၶိုၼ်ႈ တႅဝ်ႈ။ တႅဝ်။ สมองดูให้ลูกเขียนแบบเนี้ย แบบ တႅဝ် တႅဝ်ႇ တႅဝ်ႈ တႅဝ်း တႅဝ်ႉ တႅဝ်ႊ။ เขียนตรง ၵႃႈၼႆႉ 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 ၵႃႈၼႆႉ။ ထႃႉ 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 ဢႅဝ် ထႅဝ် ထႅဝ် ဢူဝ်ႇၶေႇ ၶဝ်ႈထႅဝ် ၼႆႉ ထႃႉ ဢႅဝ် ယၵ်း ယၵ်း ထႅဝ်ႇ ဢူဝ်ႇၶေႇ ထႃႉ ဢႅဝ် ယၵ်းၸမ်ႈ ၸမ်ႈ ထႅဝ်ႈ ဢူဝ်ႇၶေႇ ယၵ်းၸမ်ႈ ထႅဝ်ႈ။ ထႃႉ ဢႅဝ် ၸမ်ႈၼႃႈ ထႅဝ်း ဢူဝ်ႇၶေႇ ထႃႉ ဢႅဝ် ၸမ်ႈတႂ်ႈ ထႅဝ်ႉ။ ထႃႉ ဢႅဝ် ၸမ်ႈတႂ်ႈ ထႅဝ်ႉ ဢူဝ်ႇၶေႇ ထႃႉ ဢႅဝ် ယၵ်းၶိုၼ်ႈ ထႅဝ်ႈ။ ထႃႉ ဢႅဝ် ယၵ်းၶိုၼ်ႈ ထႅဝ်ႈ ဢူဝ်ႇၶေႇ ထႅဝ် ထႅဝ်ႇ ထႅဝ်ႈ ထႅဝ်း ထႅဝ်ႉ ထႅဝ်ႊ။ อันนี้เราจะเขียนตรง แต่ข้างหน้านี่มันจะห่าง ၶႂ်ႈယဝ်ႉပႅင် ၼႃႉ ၼႃႉ ဢႅဝ် ဢႅဝ် ၼႅဝ် ၼႅဝ် ၼႃႉ ဢႅဝ် ၼႃႉ ဢႅဝ် ယၵ်း ၼႅဝ်ႇ။ ၼႃႉ ဢႅဝ် ယၵ်း ၼႅဝ်ႇ ဢူဝ်ႇၶေႇ ၼႃႉ ဢႅဝ် ယၵ်းၸမ်ႈ ၼႅဝ်ႈ။ ၼႃႉ ဢႅဝ် ယၵ်းၸမ်ႈ ၼႅဝ်ႈ ဢူဝ်ႇၶေႇ ၼႃႉ ဢႅဝ် ၸမ်ႈၼႃႈ ၼႅဝ်း။ ၼႃႉ ဢႅဝ် ၸမ်ႈၼႃႈ ၼႅဝ်း ဢူဝ်ႇၶေႇ ၼႃႉ ဢႅဝ် ၸမ်ႈတႂ်ႈ ၼႅဝ်ႉ။ ၼႃႉ ၸႂ်ႈမႆႈ။ ၼႃႉ ဢႅဝ် ၸမ်ႈတႂ်ႈ ၼႅဝ်ႉ။ ၼႃႉ ၼႃႉ ဢႅဝ် ယၵ်းၶိုၼ်ႈ ၼႅဝ်ႈ။ ၼႅဝ်ႈ ဢူဝ်ႇၶေႇ ၵိူပ်ႇ ႁဵတ်းၼၼ်ၵႃႈ ၼႅဝ် ၼႅဝ်ႇ ၼႅဝ်ႈ ၼႅဝ်း ၼႅဝ်ႉ ၼႅဝ်ႊ။ เกือบไม่พอแล้ว မႆႈၽေႃးၵႃႈ။ တႃႉ ထ ၼ ပႃႉ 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 ဢႅဝ် ပႅဝ် ပႅဝ် ဢူဝ်ႇၶေႇ ပႃႉ ဢႅဝ် ပႅဝ် ပႃႉ ဢႅဝ် ယၵ်း ယၵ်း ပႅဝ်ႇ ပႅဝ်ႇ ဢူဝ်ႇၶေႇ ပႃႉ ဢႅဝ် ယၵ်းၸမ်ႈ ယၵ်းၸမ်ႈ ပႅဝ်ႈ ပႅဝ်ႈ ဢူဝ်ႇၶေႇ ပႃႉ ဢႅဝ် ၸမ်ႈၼႃႈ ပႅဝ်း ပႅဝ်း ဢူဝ်ႇၶေႇ ပႃႉ ဢႅဝ် ၸမ်ႈတႂ်ႈ ပႅဝ်ႉ ပႅဝ်ႉ ဢူဝ်ႇၶေႇ ပႃႉ ဢႅဝ် ယၵ်းၶိုၼ်ႈ ပႅဝ်ႈ ဢူဝ်ႇၶေႇ ပႅဝ် ပႅဝ်ႇ ပႅဝ်ႈ ပႅဝ်း ပႅဝ်ႉ ပႅဝ်ႊ။ ลูกกลัวว่ามันจะอันนั้นไง ลูกก็เลยเขียนติดๆ กัน ထႃႈမၼ်းပဵၼ်တူဝ်လဵဝ်ဢႃႈ ဢၼ်ၼႆႉပဵၼ်သွင်တူဝ်သွၼ်ႉၵၼ် ၸႂ်ႈမႆႈ။ ပႅပ်ႇၼႆႉ ပႅပ်ႇၼႆႉ သွင်တူဝ်သွၼ်ႉၼၼ်ႉ တွင်ႈတႅမ်ႈတိတ်းတိတ်းၵၼ်။ ဢၼ်ၼၼ်ႉမၼ်းပဵၼ်တူဝ်လဵဝ်ဢႃႈ ႁဝ်းတွင်ႈတႅမ်ႈႁၢင်ႇႁၢင်ႇၵေႃႈလႆႈ။ ပေႃႈ แต่มีอันนึงที่ลูกแต้มตัวเดียว แต่ทำไมมันยาวยาว ၵေႃႈၼႆႉ လုၵ်ႈတႅမ်ႈႁၢင်ႇၼႃႇၶႃႈ။ ပႅဝ် ဢၼ်လႂ်ပႃး။ ก็บอกให้ลูกแต้มห่าง ပႅဝ် ပႅဝ်ႇ ပႅဝ်ႈ ပႅဝ်း ပႅဝ်ႉ ပႅဝ်ႊ။ ၽၢၵ်ႇၵၼ်ၼႃႇ။ มันจะย้ายกันอีก ဢဝ် ၽၢၵ်ႇ တႅမ်ႈမႃးတၢင်း ၵူဝ်လူႉလၵ်းတူၺ်းပေႃႈ။ ၽႃႉ ဢႅဝ် ၽႅဝ်။ ၽႃႉ ဢႅဝ် ၽႃႉ တွင်ႉ တွင်ႉၵႃႈ ၼႆႉ ၸႂ်ႈ แบบนี้ ၽႃႉ ၽႃႉ ဢႅဝ် ၽႅဝ် ဢႅဝ် ၽႃႉ ၽႃႉ ဢႅဝ် ယၵ်း ၽႅဝ် ဢူဝ်ႇၶေႇ ၽႃႉ ၽႃႉ ဢႅဝ် ယၵ်းၸမ်ႈ ၽႅဝ်ႈ ၽႅဝ်ႈ ၽႃႉ ဢႅဝ် ၽႃႉ ၸမ်ႈၼႃႈ ၽႅဝ်း ၽႃႉ ဢႅဝ် ၸမ်ႈၼႃႈ ၽႅဝ်း ဢူဝ်ႇၶေႇ။ ၽႃႉ ဢႅဝ် ၸမ်ႈတႂ်ႈ ၽႅဝ်ႉ။ ဢူဝ်ႇၶေႇ။ ၽႃႉ ဢႅဝ် ယၵ်းၶိုၼ်ႈ ၽႅဝ်ႉ။ ၽႅဝ်ႉ။ ၽႅဝ် ၽႅဝ်ႉ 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 ၽႅဝ်ႉ။ ၽႅဝ်ႉ။ မႃးၼႆႉ။ ဢၼ်ၼႆႉ တူဝ်ထႅင်ႈ။ ၸႂ်ႈ။ မႃႉ ဢႅဝ် မႅဝ်။ ၸႂ်ႈဢႃႈ။ မႃႉ ဢႅဝ် ယၵ်း မႅဝ်ႇ။ ဢူဝ်ႇၶေႇ။ မႃႉ ဢႅဝ် ယၵ်းၸမ်ႈ မႅဝ်ႈ။ ဢူဝ်ႇၶေႇ။ မႃႉ ဢႅဝ် ၸမ်ႈၼႃႈ မႅဝ်းၼႆႉ မႅဝ်း ဢဝ်တူဝ်ၼႆႉတႅမ်ႈၼႃႈ။ ၶႃႈ။ မႃႉ ဢႅဝ် ၸမ်ႈတႂ်ႈ မႅဝ်ႉ။ ပေႃးမႅဝ်းၼႆႉ ပေႃးသဵင်တင်ႈၼႆႉ။ ႁႂ်ႈလုၵ်ႈတွင်းၼႃႇ။ မႃႉ ဢႅဝ် ယၵ်းၶိုၼ်ႈ မႅဝ်ႈ။ မႅဝ်ႈ။ မႅဝ် မႅဝ်ႇ မႅဝ်ႈ မႅဝ်း မႅဝ်ႉ မႅဝ်ႈ။ ၶႃႈ မႃး ယႃႉ ဢဝ်ၼႆႉ။ မႅဝ် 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 ပေႃးၶဵၼ်ၶိုၼ်ႈၵႂႃႇ เหลืออีกหลายตัวเลย ၸႂ်ႈ ႁဵတ်းၼၼ်ၵႃႈ ที่มันเยอะแยะ ယႃႉ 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 ၸႂ်ႈ ဝႃႈၸမ်ႉ ယႃႉ ဢႅဝ် ယႅဝ်။ ဢူဝ်ႇၶေႇ။ ယႃႉ ဢႅဝ် ယၵ်း ယႅဝ်ႇ။ ယႃႉ ဢူဝ်ႇၶေႇ ယႃႉ ဢႅဝ် ယၵ်းၸမ်ႈ ယႅဝ်ႈ။ ဢူဝ်ႇၶေႇ။ ယႃႉ ဢႅဝ် ၸမ်ႈၼႃႈ ယႅဝ်း။ ดูว่ามันน่าจะไม่พอ ดูต้องเขียนติ๊กๆ กัน ယႃႉ ၸမ်ႈၼႃႈ ယႅဝ်း။ ၸမ်ႈၼႃႈ ယႅဝ်း ဢူဝ်ႇၶေႇ။ ယႃႉ ဢႅဝ် ၸမ်ႈတႂ်ႈ ယႅဝ်ႉ။ ယႅဝ်ႉ။ ယႃႉ ဢႅဝ် ယၵ်းၶိုၼ်ႈ ယႅဝ်ႈ။ ဢူဝ်ႇၶေႇ။ ယႅဝ် ယႅဝ်ႇ ယႅဝ်ႈ ယႅဝ်း ယႅဝ်ႉ ယႅဝ်ႈ။ ရႃႉ ရႃႉ ဢႅဝ် လႅဝ်။ ရႃႉ ဢႅဝ် လႅဝ်။ ရႃႉ ဢႅဝ် ယၵ်း ရႅဝ်ႇ။ ရႅဝ်ႇ။ พอดูคลิปไปคลิปมา รามันก็เหมือนสระไอ แมวเหมือนกันนะเนี่ย แต่แค่ตรงนี้มันไม่เป็นวงกลม ရႃႉ ဢႅဝ် ယၵ်းၸမ်ႈ ရႅဝ်ႈ။ ရႅဝ်ႈ။ ရႃႉ ဢႅဝ် ယၵ်းၸမ်ႈ ရႅဝ်ႈ။ ဢူဝ်ႇၶေႇ။ ရႃႉ ဢႅဝ် ၸမ်ႈၼႃႈ ရႅဝ်း။ ဢူဝ်ႇၶေႇ။ ရႃႉ ဢႅဝ် ၸမ်ႈတႂ်ႈ ရႅဝ်ႉ။ ၸမ်ႈတႂ်ႈ။ ဢူဝ်ႇၶေႇ။ ရႃႉ ဢႅဝ် ယၵ်းၶိုၼ်ႈ ရႅဝ်ႈ။ ရႅဝ်ႈ ရႅဝ်ႇ ရႅဝ်ႈ ရႅဝ်း ရႅဝ်ႉ ရႅဝ်ႈ။ လႃႉၼႆႉ ดูจะเสียงดังกว่าผม လႃႉ။ လႃႉ ဢႅဝ် လႅဝ်။ လႅဝ် ဢူဝ်ႇၶေႇ။ လႃႉ လႃႉ ဢႅဝ် ယၵ်း လႅဝ်ႇ။ ဢူဝ်ႇၶေႇ။ ယဝ်ႉဢႃႈ။ ဢူဝ်ႇၶေႇ။ လႃႉ ဢႅဝ် ယၵ်းၸမ်ႈ လႅဝ်ႈ။ လႅဝ်ႈ။ ယဝ်ႉဢႃႈ။ ဢူဝ်ႇၶေႇ။ လႃႉ ဢႅဝ် ၸမ်ႈၼႃႈ လႅဝ်း။ လႅဝ်း။ ยังไม่โอเคเลย โอเค လႃႉ ဢႅဝ် ၸမ်ႈတႂ်ႈ လႅဝ်ႉ။ ဢူဝ်ႇၶေႇ။ လႃႉ ဢႅဝ် ယၵ်းၶိုၼ်ႈ လႅဝ်ႈ။ လႅဝ်ႈ ဢူဝ်ႇၶေႇ ဢူဝ်ႇ ၶေႇ။ ယႂ်ႇၼေႃႈ။ လႅဝ် လႅဝ်ႇ လႅဝ်ႈ လႅဝ်း လႅဝ်ႉ လႅဝ်ႈ။ လုၵ်ႈတွင်းတွင်းသဵင်မၼ်း လႅဝ် မီးသင် လႅဝ် ယၵ်း လႅဝ်ႈ ယၵ်းၸမ်ႈ လႅဝ်း ၸမ်ႈၼႃႈ လႅဝ်ႉ ၸမ်ႈတႂ်ႈၼႆႉ တွင်းဢႃႈ တွင်းဢႃႈ တီႈပေႃႈသွၼ်ၼႆႉ တွင်းၵေႃႈမၼ်းယဝ်ႉၼႃႇ လႅဝ်ႉ ဝႃႈၼႃႇ ဝႃႈ။ ဢဝ် ပေႃႈၶဵင်ႇဢႃႈ ทำไมต้องเยอะ ဢိူဝ်ႈ ၶႃႈ သရတႅမ်ႈဢႃႈ။ ဝႃႉ ဢႅဝ် ဝႅဝ်။ ဝႅဝ် โอเค ဝႃႉ ဝႃႉ นี่พ่อ มันต้องม้วนๆ แบบนี้เลย ဢႅဝ် ဢႅဝ် ယၵ်း ယၵ်း ဝႅဝ် ဝႅဝ် โอเค ဝႃႉ ဢႅဝ် ယၵ်းၸမ်ႈ ၸမ်ႈ ဝႅဝ်ႈ ဝႅဝ်ႈ โอเค ဝႃႉ ဢႅဝ် ၸမ်ႈၼႃႈ ဝႅဝ်း ဝႅဝ်း ဝႃႉ โอเค ဢႅဝ် ဢႅဝ် ၸမ်ႈတႂ်ႈ ၸမ်ႈတႂ်ႈ ဝႅဝ်ႉ ဝႅဝ်ႉ โอเค ဝႃႉ ဢႅဝ် ယၵ်းၶိုၼ်ႈ ဝႅဝ်း ဝႅဝ်း โอเค ဝႅဝ် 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 ဝႅဝ်ႉ ဝႅဝ်ႈ ႁႃႉ ႁႃႉ ဢႅဝ် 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 โอเค ႁႃႉ ဢႅဝ် ယၵ်း ယၵ်း ႁႅဝ်ႇ ႁႅဝ်ႇ ႁႃႉ ႁႃႉ ဢႅဝ် ယၵ်းၸမ်ႈ ႁႅဝ်ႈ ႁႃႉ ဢႅဝ် ယၵ်းၸမ်ႈ ႁႅဝ်ႈ ႁႃႉ ဢႅဝ် ၸမ်ႈၼႃႈ ႁႅဝ်း ႁႃႉ ဢႅဝ် ၸမ်ႈတႂ်ႈ ႁႅဝ်ႉ ႁႅဝ်ႉ ႁူႉၸၵ်းႁႅဝ်ႉ တီႈပိူၼ်ႈတၵ်းၼူၼႃႇ ပိူၼ်ႈႁွင်ႉႁႅဝ်ႉ။ ႁႃႉ ဢႅဝ် ယၵ်းၶိုၼ်ႈ ယၵ်းၶိုၼ်ႈ ႁႅဝ်ႈ ႁႅဝ်ႈ ဢိူဝ်ႈ ၼၼ်ႉၵႃႈ ႁႅဝ် ႁႅဝ် ႁႅဝ်ႈ ႁႅဝ်း ႁႅဝ်ႉ ႁႅဝ်ႈ။ ဢႃႉ မႃး ႁႅဝ်ႉ ဢႃႉ ဢႅဝ် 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 โอเค ဢႃႉ ဢႅဝ် ယၵ်း ယၵ်း ဢႅဝ်ႇ ဢႅဝ်ႇ โอเค ภาษาไทย ท่องเที่ยว คือ แอ่ว ဢႃႉ ဢႅဝ် ယၵ်းၸမ်ႈ ဢႅဝ်ႈ โอเค ဢႃႉ ဢႅဝ် ၸမ်ႈၼႃႈ ဢႅဝ်း โอเค ဢႃႉ ဢႅဝ် ၸမ်ႈတႂ်ႈ ဢႅဝ်ႉ ဢႅဝ်ႉ โอเค ဢႃႉ ဢႅဝ် ယၵ်းၶိုၼ်ႈ ဢႅဝ်ႈ ဢႃႉ ဢႅဝ် ယၵ်းၶိုၼ်ႈ ဢႅဝ်ႈ โอเค ဢႅဝ် ဢႅဝ်ႇ ဢႅဝ်ႈ ဢႅဝ်း ဢႅဝ်ႉ ဢႅဝ်ႈ။ ဢႅဝ်ႈ ၵမ်းၼႆႉ ပေႃးတေ ၼႆႉ ပေႃးတေသႂ်ႇတူဝ်ယၵ်းၵေႃႈ ၵမ်းၼႆႉ တူဝ်ၼႆႉ ပဵၼ်သႃႇ တူဝ်တေလႆႈတွင်း ဢၼ်ၼႆႉ တူဝ်သႂ်ႇ ยังไม่ได้อ่านเลย ဢိူဝ်ႈ ပေႃးတေသႂ်ႇဢၼ်ၶၢင်ႈၼႃႈၼႆႉ တူဝ်လဵဝ်။ ဢၼ်ၼႆႉ ယၵ်းၼႃႈ၊ ဢၼ်ၼႆႉ ယၵ်းၸမ်ႈၼႃႈ၊ ဢၼ်ၼႆႉ ၸမ်ႈၼႃႈ။ လူတွင်ႈတွင်းတူဝ်ၼႆႉမႃး၊ ဢၼ်လူတွင်ႈတွင်းၼႆႉ တူဝ်ၼႆႉ၊ ဢၼ်ၼႆႉ ၸမ်ႈတႂ်ႈ၊ ဢၼ်ၼႆႉ ယၵ်းၶိုၼ်ႈ။ တွင်းဝႆႉၼႃႈ၊ တွင်းဝႆႉၼႃႈ။ ၵႃႉ တူၺ်းတီႈပေႃႈၼႆႉၵေႃႈလႃႈ။ ဢိူဝ်ႈ တူၺ်းတီႈလုၵ်ႈၼႃႈ၊ လုၵ်ႈတေလႆႈတွင်းၶွင်လုၵ်ႈ။ ၵႃႉ ၵႅဝ် ၵႅဝ်ႇ ၵႅဝ်ႈ ၵႅဝ်း ၵႅဝ်ႉ ၵႅဝ်ႈ။ ၶႃႉ ၶႅဝ် ၶႅဝ်ႇ ၶႅဝ်ႈ ၶႅဝ်း ၶႅဝ်ႉ ၶႅဝ်ႈ။ ငႃႉ ငႅဝ် ငႅဝ်ႇ ငႅဝ်ႈ ငႅဝ်း ငႅဝ်ႉ ငႅဝ်ႈ။ တႃႉ ပႅဝ် ပႅဝ်ႇ ပႅဝ်ႈ။ ၸႃႉ นึกว่าพ่อบอกตา ၸႃႉ ၸႅဝ် ၸႅဝ်ႇ ၸႅဝ်ႈ ၸႅဝ်း ၸႅဝ်ႉ ၸႅဝ်ႈ။ သႃႉ သႅဝ် သႅဝ်ႇ သႅဝ်ႈ သႅဝ်း သႅဝ်ႉ သႅဝ်ႈ။ ၺႃႉ ၺႅဝ် ၺႅဝ်ႇ ၺႅဝ်ႈ ၺႅဝ်း ၺႅဝ်ႉ ၺႅဝ်ႈ။ တႃႉ တႅဝ် တႅဝ်ႇ တႅဝ်ႈ တႅဝ်း တႅဝ်ႉ တႅဝ်ႈ။ ထႃႉ ထႅဝ် ထႅဝ်ႇ ထႅဝ်ႈ ထႅဝ်း ထႅဝ်ႉ ထႅဝ်ႈ။ ၼႃႉ ၼႅဝ် ၼႅဝ်ႇ ၼႅဝ်ႈ ၼႅဝ်း ၼႅဝ်ႉ ၼႅဝ်ႈ။ ပႃႉ ပႅဝ် ပႅဝ်ႇ ပႅဝ်ႈ ပႅဝ်း ပႅဝ်ႉ ပႅဝ်ႈ။ ၽႃႉ ၽႅဝ် ၽႅဝ်ႇ ၽႅဝ်ႈ ၽႅဝ်း ၽႅဝ်ႉ ၽႅဝ်ႈ။ မႃႉ မႅဝ် မႅဝ်ႇ မႅဝ်ႈ မႅဝ်း မႅဝ်ႉ မႅဝ်ႈ။ ယႃႉ ယႅဝ် ယႅဝ်ႇ ယႅဝ်ႈ ယႅဝ်း ယႅဝ်ႉ ယႅဝ်ႈ။ ရႃႉ ရႅဝ် ရႅဝ်ႇ ရႅဝ်ႈ ရႅဝ်း ရႅဝ်ႉ ရႅဝ်ႈ။ လႃႉ လႅဝ် လႅဝ်ႇ လႅဝ်ႈ လႅဝ်း လႅဝ်ႉ လႅဝ်ႈ။ ဝႃႉ ဝႅဝ် ဝႅဝ်ႇ ဝႅဝ်ႈ ဝႅဝ်း ဝႅဝ်ႉ ဝႅဝ်ႈ။ ႁႃႉ ႁႅဝ် ႁႅဝ်ႇ ႁႅဝ်ႈ ႁႅဝ်း ႁႅဝ်ႉ ႁႅဝ်ႈ။ ဢႃႉ ဢႅဝ် ဢႅဝ်ႇ ဢႅဝ်ႈ ဢႅဝ်း ဢႅဝ်ႉ ဢႅဝ်ႈ။ ลูกจะช้าลงมาเรื่อยๆ ช้าลงมา ဘၢႆႉဘၢႆ ပိူၼ်ႈပိူၼ်ႈ လိုဝ်ႈႁိုဝ်ၵွၼ်ႇၶႃႈ။ လိုဝ်ႈႁိုဝ်ၵွၼ်ႇၶႃႈ။ มีแมวด้วย သၢမ်။ สวัสดีค่ะ อย่าลืมกดไลค์ กดแชร์ กด Subscribe ให้ช่องคุงฟ้าฝ่าย Channel ด้วยนะคะ